ပီႈၼွင်ႉၶဝ်ၶႃႈ ၼႂ်းဝိၼႃးထီးၼႆႉ ၼႂ်းၸူဝ်ႈမူင်းၼႆႉ ယဝ်ႉၵေႃႈ တီႈၽၢၼ်ႇမႃးၵေႃႈ ဢမ်ႇမီးၽႂ်ႁူႉၸၵ်း ၸေႉၸွႆးၸၢတ်ႈႁႆႉၼႆ တဵၼ်ႈလူတ်ႉ မီးၽႂ်ႁူႉၸၵ်းၶႃႈ မီးၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸေႉၸွႆး မီးပရူဝ်ႇမူဝ်ႇသျိၼ်ႇၶႃႈၼေႃႈ။ ပေႃးပီႈၼွင်ႉၵေႃႉလႂ်မႃးသိုဝ်ႉလူတ်ႉၼႆ ၼိုင်ႈၶၼ်းၼႆ တေလႆႈႁပ်ႉမေႃႇတိူဝ်ႇသၢႆႇၾရီးၾရီး ၼိုင်ႈၶၼ်းတၢင်းလင်ၼႆၶႃႈ။ ဝၢဝ်း။ สวัสดีค่ะ เจ๊จอย CPN Car Center ค่ะ ตอนนี้นะคะ เจ๊ก็อยู่ที่สาขา 1 แม่โจ้นะคะ และวันนี้นะคะ เจ๊อยู่กับจายหาญแลนด์นะคะ ต้องบอกเลยว่าเป็นศิลปินที่ดังมากและเป็นอมตะ ไม่มีใครไม่รู้จักค่ะ วันนี้นะคะ ตอนนี้นะคะ ต้องบอกเลยว่าเป็นศิลปินที่มาแรงอันดับหนึ่งเลยค่ะ သၢႆၾူၼ်ဢိူၺ်း မိူဝ်ႈယၢမ်းၼႆႉ မႂ်းယူႇလႂ် မႃးလၢင်ႉပၼ်ႁႂ်ႈမူတ်းသႂ် လွင်ႈမႂ်းၼႂ်းၸႂ်ဢွၼ်ႇၵဝ်ႇ။ ဢေႃႈၼွင်ႉဢိူၺ်း ယၢမ်းမႂ်းမီးၵႆၼႃႇၵေႃႈ ဢေႃႈႁၵ်ႉဢမ်ႇသဵင်ႈသုတ်းႁၢႆ သၢႆၸႂ်ၵေႃႈမၼ်ႈၵႅၼ်ႇၵိုမ်း။ ဢဝ်ယွၼ်းသဵင်ၶႃႈ ယွၼ်းသဵင်ၶႃႈ သဵင်။ မႂ်ႇသုင်ၶႃႈ ၶႃႈႁဝ်း ၸၢႆးႁၢၼ်လႅင်းၶႃႈၼေႃႈ။ မိူဝ်ႈၼႆႉ တေမႃးဢုတ်ႇၼုၼ်ၶႃႈ ၸေႉၸွႆး သႃၶႃ 1 မႄႈၸူဝ်ႈၶႃႈၼေႃႈ။ မိူဝ်ႈၼႆႉ မႃးတူၺ်းလူတ်ႉ မႃးတူၺ်းၵႃးၶႃႈၼႃႈ။ မိူဝ်ႈၼႆႉ ၸေႉၸွႆး မီးပရူဝ်ႇမူဝ်ႇသျိၼ်ႇၶႃႈၼေႃႈ။ ဝၢဝ်း။ ပေႃးပီႈၼွင်ႉၵေႃႉလႂ်မႃးသိုဝ်ႉလူတ်ႉၼႆ ၼိုင်ႈၶၼ်းၼႆ တေလႆႈႁပ်ႉမေႃႇတိူဝ်ႇသၢႆႇၾရီးၾရီး ၼိုင်ႈၶၼ်းတၢင်းလင်ၼႆၶႃႈ။ ပီႈၼွင်ႉၶဝ်ၶႃႈ ၼႂ်းဝိၼႃးထီးၼႆႉ ၼႂ်းၸူဝ်ႈမူင်းၼႆႉ ယဝ်ႉၵေႃႈ တီႈၽၢၼ်ႇမႃးၵေႃႈ ဢမ်ႇမီးၽႂ်ႁူႉၸၵ်း ၸေႉၸွႆးၸၢတ်ႈႁႆႉၼႆ တဵၼ်ႈလူတ်ႉ မီးၽႂ်ႁူႉၸၵ်းၶႃႈ မီးၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ်ၶႃႈ ပေႃးပီႈၼွင်ႉၶဝ် ဝူၼ်ႉဝႃႈတေၶႂ်ႈလႆႈလူတ်ႉ ၶႂ်ႈလႆႈၵႃးၼႆ ယႃႇပေလိုမ်းၶႃႈ ဢွၼ်တၢင်းသုတ်းၼႆ ၸေႉၸွႆးၸၢတ်ႈႁႆႉၶႃႈၼေႃႈ မီးသီႇသႃၶႃၶႃႈ။ ပီႈၼွင်ႉၶဝ်သိုဝ်ႉလူတ်ႉယဝ်ႉၼႆ ပေႃႇရိၵၢၼ်လင်ၵၢၼ်ၶၢႆတဵမ်ထီႈၶႃႈ။ ယဝ်ႉၵေႃႈ ပေႃးဝႃႈသိုဝ်ႉလူတ်ႉယဝ်ႉၼႆ တေမီးၸပ်းသလၢၵ်ႇ ရၢင်းဝၼ်းၵူႈလိူၼ်ၶႃႈၼႃႈ ၵူႈလိူၼ်ၶႃႈ ပဵၼ်ဢၼ်ၼႆႉၶႃႈၼေႃႈ။ ပီႈၼွင်ႉၶဝ်ၶႃႈ လႆႈလုၼ်ႉရၢင်းဝၼ်းၵူႈလိူၼ်ၶႃႈ ၵူႈလိူၼ် ၵူႈလိူၼ်ၼႆႉ ၸေႉၸွႆးၸၢတ်ႈႁႆႉၼႃႈၶႃႈ จัดหนักด้วยนะครับ ဢမ်ႇဝႃႈတေပဵၼ် ရၢင်းဝၼ်း ထီႇဝီႇ တူႈယဵၼ် ၶိူင်ႈသၵ်ႉၽႃႈ ၽတ်ႉလူမ်းၶႃႈ မီးၸွတ်ႇမီးၸေး တွၼ်ႈတႃႇပီႈၼွင်ႉၶဝ် ပေႃးသိုဝ်ႉယဝ်ႉၼႆ ၼိုင်ႈလိူၼ် ၼိုင်ႈလိူၼ် တေလႆႈလုၼ်ႉရၢင်းဝၼ်း လုၼ်ႉၶျူၵ်ႈ ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဝၼ်းယႂ်ႇ ၸေႉၸွႆးၸၢတ်ႈႁႆႉ ပဵၼ်ထွင်းၶမ်းၶႃႈ ပဵၼ်ၶမ်းၶႃႈ ဝၢဝ်း ၸေႉၸွႆးၶႃႈၼေႃႈ။ ၶႃႈ။ ၶႃႈ ၽႂ်သူၼ်ၸႂ်ၼႆ တွၼ်ႈတႃႇၸေႉၸွႆးႁဝ်း ၶႃႈ မီးသီႇသႃၶႃၶႃႈ။ သႃၶႃ 1 ၼႆႉ ၶႃႈ ယူႇတီႈမႄႈၸူဝ်ႈၼႆႉၶႃႈ ၸႂ်ႈ ယူႇတီႈၼႆႈၶႃႈၼေႃႈ ၸႂ်ႈ ၸေႉၸွႆးၼေႃႈ။ သႃၶႃ 2 ၼႆႉ သမ်ႉတေမီးတီႈၼႃႈဝတ်ႉၵူႇမၢၼ်ႇၶႃႈ။ သႃၶႃ 3 ၼႆႉ ယူႇတီႈၼႃႈမူႇဝၢၼ်ႈၶႂၼ်ဝဵင်း ႁၢင်လူင်ၶႃႈ။ ယဝ်ႉၵေႃႈ သႃၶႃ 4 ယူႇတီႈသၼ်ပႃႇတွင်းၶႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ်ၶႃႈ ပေႃးဝႃႈဢွၵ်ႇလူတ်ႉၵပ်းၸေႉၸွႆးႁဝ်းၼႃႇ ဝႆႉၸႂ်ဢုၼ်ႇၸႂ်လႆႈၶႃႈ။ ထႅင်ႈလွင်ႈၼိုင်ႈၼႆ လူတ်ႉမီးပၼ်ႁႃတီႈလႂ်ၼႆၵေႃႈ ၸေႉၶဝ်မီးထိမ်းငၢၼ်း ယဝ်ႉၵေႃႈ ၶပ်းလူတ်ႉၵႂႃႇ ၶေႃၶိုၼ်ႈၸႅင်ႈမႃးၶႃႈၼေႃႈ။ လူတ်ႉသေၶႃႈ လူတ်ႉမီးပၼ်ႁႃၵၢင်ထၼူၼ် ၶႃႈ ၵၢင်တႃႈၵၢင်တၢင်းၶႃႈၼႆ ၸေႉၶဝ် ၸတ်းၵူၼ်းၵႂႃႇတူလႄပၼ်ၸွမ်းၸိူင်ႉၼႆၶႃႈ။ ယၢမ်ႈမီးၶႃႈၼႃႇ ၶႃႈ ယၢမ်ႈမီးၶႃႈ။ ဢူဝ်ႈ ၶႃႈ သုတ်းယွတ်ႈတႄႉတႄႉ ၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈဢုတ်ႇၼုၼ်ၼႆၵေႃႈ ၶႂ်ႈလႆႈလူတ်ႉလီလီ မႃးလိူၵ်ႈမႃးႁႃသိုဝ်ႉ မႃးလိူၵ်ႈတူၺ်းၶႃႈၼေႃႈ။ เจ๊จอยจัดให้ค่ะ